မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 6 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ဢၼ်ၼႆႉၵေႃႈ ပဵၼ်ၶၢဝ်ႇယႂ်ႇထႅင်ႈယဝ်ႉၼႆၶႃႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တီႉၺွပ်း ၼုမ်ႇၸၢႆးမၢၼ်ႈႁေ တႆးႁေ ဢၼ်လမ်းႁဵတ်းပိူၼ်ႈၼႆၼၼ်ႉၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2025 တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉၺွပ်းတူဝ်ၵူၼ်းႁၢႆႉလႆႈသၢမ်ၵေႃႉၶႃႈ။ ၼႂ်းသၢမ်ၵေႃႉၼၼ်ႉ ပဵၼ်ၼၢႆးၸၵ်ႉၵၽတ်ႉ ဢႃႇယု 18 ပီ ပဵၼ်ၵူၼ်းတႆး၊ ထႅင်ႈၵေႃႉၼိုင်ႈ ၼၢႆးသေႃးဝိၼ်း ဢႃႇယု 21 ပီ ပဵၼ်ၸၢဝ်းမၢၼ်ႈ၊ ထႅင်ႈၵေႃႉၼိုင်ႈ ၼၢႆးသေႃးႁႅၼ်း ဢႃႇယု 19 ပီ ပဵၼ်ၸၢဝ်းမၢၼ်ႈ။ ၶဝ်သၢမ်ၵေႃႉၼႆႉ ထုၵ်ႇၺႃးတီႉၺွပ်း ၼႂ်းတူတ်ႈတၢမ်ႇတၢင်းၽိတ်း ႁူမ်ႈၵၼ်ႁဵတ်းႁၢႆႉပိူၼ်ႈ ထိုင်တီႈပေႃးလႆႈမၢတ်ႇၸဵပ်း ဝႃႈႁဵတ်းၼႆၶႃႈဢေႃႈ။ လိူဝ်သေၼၼ်ႉ ၸဝ်ႈၼႃႈတီႈၶဝ်ၼႆႉၵေႃႈ ယိုတ်းလႆႈ မိတ်ႈႁေ ယဝ်ႉၵေႃႈ လူတ်ႉၶိူင်ႈ ၸိူဝ်းၼႆႉ ဝႃႈၼႆ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပဵၼ်မိူဝ်ႈဝၼ်းထီႉ 1 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 1 မူင်းၶိုင်ႈၼႆဢေႃႈ။ ၸဝ်ႈၼႃႈတီႈ ႁူင်းပလိၵ်ႈလိၼ်လႅင်ၶႃႈၼေႃႈ လႆႈႁပ်ႉတိူင်ႇလၢတ်ႈဝႃႈ ၸုမ်းၸိူဝ်းၶဝ်ၼႆႉ ဢဝ်တင်းမိတ်ႈႁေ ဢဝ်ၵေႃႈ လမ်းၽၼ်းႁဵတ်းႁၢႆႉ တီႈပိူၼ်ႈ ဢၼ်ၶဝ်ႁဵတ်းၼၼ်ႉၵေႃႈ ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼင်ႇၵၼ်ယဝ်ႉ ပဵၼ်ၵႂႃႇတီႈၼႃႈႁၢၼ်ႉမူႇၵထႃႉ ဢၼ်မီးဝႆႉယူႇတီႈ ၶႅင်လိၼ်လႅင် မိူင်းၵွၵ်ႇ ၵုင်းထဵပ်ႈၼႆၶႃႈ။ ႁဵတ်းႁႂ်ႈမီးၵူၼ်းမၢတ်ႇၸဵပ်းသၢမ်ၵေႃႉ ၼႂ်းၼၼ်ႉ ဢၼ်မၢတ်ႇၸဵပ်းႁၢဝ်ႈႁႅင်းမီးၼိုင်ႈၵေႃႉ ဝႃႈၼႆ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ လႆႈၵူတ်ႇထတ်း လႆႈတႆႇငိူၼ်ႈမၼ်းၶႃႈၼေႃႈ။ ၵေႃႈလႆႈႁူပ်ႉထူပ်းႁၼ်ဝႃႈ ၸုမ်းၸိူဝ်းဢၼ်ႁဵတ်းၼၼ်ႉၶႃႈ ပဵၼ်ၵူၼ်းၼုမ်ႇၶႃႈၼေႃႈ ၵေႃႈတေမီးယူႇမွၵ်ႈ 10 ၵေႃႉၸိူဝ်းၼႆႉၶႃႈ။ ဝၢႆးလင်သေ ၸဝ်ႈၼႃႈတီႈၶဝ် လႆႈသၢင်ႈသေလၵ်းထၢၼ်မၼ်း ဝႃႈသင်ဝႃႈၸိူဝ်းၼႆႉယဝ်ႉၼႆၵေႃႈ ၸင်ႇလႆႈလမ်းတီႉၺွပ်းၶႃႈၼေႃႈ ထိုင်တီႈပေႃးတီႉၺွပ်းလႆႈသၢမ်ၵေႃႉၵႂႃႇၼႆၶႃႈဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ် လႆႈတွင်ႈလႆႈထၢမ်သေ ဢၼ်ပဵၼ်ၵူၼ်းႁၢႆႉၼၼ်ႉၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ ၶဝ်ပွင်ႇၸႂ်ၽိတ်းၼႆဝႃႈၼႃႇ။ ၶဝ်ဝူၼ်ႉဝႃႈ ၵူၼ်းဢၼ်တီႈၶဝ်ႁဵတ်းႁၢႆႉၼၼ်ႉ ပဵၼ်ၵူၼ်းတီႈဢၼ်ၶဝ်မီးလိူင်ႈၵၼ်ဝႆႉ မိူဝ်ႈၽွင်းပွႆးသွၼ်းၼမ်ႉၼၼ်ႉ ႁဵတ်းၼႆႁေလႄႈ ၶဝ်ၼႆႉၵေႃႈ ၸင်ႇလမ်းႁဵတ်းတီႈပိူၼ်ႈ ထိုင်တီႈပေႃးလႆႈမၢတ်ႇၸဵပ်း ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတႆႇငိူၼ်ႈ ၸွမ်းႁႃၵူၼ်းတီႈဢၼ်ၵဵဝ်ႇၶွင်ႈၸွမ်းၼႆႉ မႃးပၼ်တူတ်ႈတၢမ်ႇၵႂႃႇ။ လိူဝ်သေၼၼ်ႉၼႆၵေႃႈ တေၸွမ်းတႆႇငိူၼ်ႈႁႃပႃး လွင်ႈဢၼ်ပဵၼ်မူႇပဵၼ်ၸုမ်းဝႆႉ ႁဵတ်းၼႆၶႃႈၼႃႇ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ တေသိုပ်ႇၶႂၢၵ်ႈႁႃၶေႃႈမုၼ်းၸုမ်းၵႅင်ႉထႆးယႂ်ႇၼႆႉ ၵမ်းလဵဝ်ၶႃႈၼေႃႈ။ ၶဝ်တႅမ်ႈဝႆႉၼႆၶႃႈၼႃႇ တီႈဢၼ်ၵဵဝ်ႇၶွင်ႈဝႃႈသင်ဝႃႈၸိူဝ်းၼႆႉၶႃႈ ပိူဝ်ႈတႃႇတေၵႅတ်ႇၵင်ႈ ႁႄႉၵင်ႈလွင်ႈႁဵတ်းသၢင်ႈလွင်ႈဢမ်ႇၼိမ်သဝ်း ၼႂ်းပိုၼ်ႉတီႈဝႃႈၼႆ။ ၶေႃႈမုၼ်းၼႆႉ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈမႃးႁႅင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ် ပိူၼ်ႈဢွၵ်ႇၶႃႈၼေႃႈ မိူဝ်ႈဝႃးၼႆႉ ႁေလႄႈ ပေႃးဝႃႈဢၢၼ်ႇတူၺ်းၼႂ်းၶွမ်းမႅၼ်ႉၼႆႉတႄႉ ဢမ်ႇလူဝ်ႇဝႃႈႁိုဝ်ယဝ်ႉၶႃႈၼေႃႈ။ ႁူဝ်ပၢၵ်ႇလႂ်မွၵ်ႈ တင်းၼမ်တင်းလၢႆၶႃႈၵေႃႈၼေႃႈ။ ပိူၼ်ႈတႄႉၵေႃႈဝႃႈ သၢင်ႈလွင်ႈဢမ်ႇၼိမ်သဝ်း ဝႃႈသင်ဝႃႈၸိူဝ်းၼႆႉၼႆၵေႃႈ ၶႂ်ႈသူင်ႇပွၵ်ႈမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼေႃႈ။ ပေႃးဝႃႈမႃးၵေႃႈ ႁဵတ်းႁႂ်ႈပိူၼ်ႈတိူဝ်းၵူဝ်ႁႅင်းၵၢၼ်လႄႈ ဢမ်ႇၸိုၵ်းႁႅင်းၵၢၼ်တိူဝ်းၼမ်မႃး ပႃႇၼဝ်ႈတူဝ်ၼိုင်ႈၵေႃႈ ၼဝ်ႈတင်းသၢင်ႈ ဢၼ်ဝႃႈၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈၶႃႈၼေႃႈ။ ၵူၼ်းတီႈဢၼ်ထုၵ်ႇၺႃးႁဵတ်းႁၢႆႉသၢမ်ၵေႃႉၼၼ်ႉၶႃႈ ၼႆၼေႃႈ ၶဝ်သၢမ်ၵေႃႉၼႆႉ ၵေႃႉၼိုင်ႈၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸၢႆးမိူင်းၶႃႈၼေႃႈ ဢႃႇယုလႆႈ 24 ပီ၊ ထႅင်ႈၵေႃႉၼိုင်ႈသမ်ႉပဵၼ် ၸၢႆးဢၢႆႈၸၢႆး ဢႃႇယု 23 ပီ၊ ထႅင်ႈၵေႃႉၼိုင်ႈသမ်ႉပဵၼ် ၸၢႆးမိူင်းလူႇ ဢႃႇယု 29 ပီ ဝႃႈၼင်ႇၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းတီႈၼႂ်းမိူင်းတႆးပွတ်းႁွင်ႇၶႃႈ။ တီႈဝဵင်းၵျွၵ်ႉမႄးၶႃႈၼေႃႈ ဢၼ်ၼႆႉၵေႃႈ တၢင်းၾၢႆႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇထႅင်ႈယဝ်ႉ ႁဵတ်းႁႂ်ႈႁိူၼ်းယေးလူႉၵွႆ ဝႃႈၼႆၶႃႈ။ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းသႂ်ႇသွင်လုၵ်ႈ တီႈပွၵ်ႉမၢႆ 2 ဝဵင်းၵျွၵ်ႉမႄး မိူင်းတႆးပွတ်းႁွင်ႇၼေႃႈ။ တပ်ႉသိုၵ်းမၢၼ်ႈၶဝ်ၼၼ်ႉၶႃႈ ဢဝ်တင်းႁိူဝ်းမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇၼမ်ႉၼၵ်း 250 ပွင်ႇ တူၵ်းၼေႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၼႂ် 11 မူင်းပၢႆ 15 မိၼိတ်ႉၵမ်းၼိုင်ႈ၊ ယၢမ်းဝၢႆးဝၼ်း ယၢမ်းၵၢင်ဝၼ်း 11 မူင်း 20 မိၼိတ်ႉၼၼ်ႉ ထႅင်ႈၵမ်းၼိုင်ႈလႄႈၼႆ တိူဝ်ႉၺႃးႁိူၼ်းယေးၵူၼ်းမိူင်းလူႉလႅဝ်ၵႂႃႇသွင်လင် ဝႃႈၸိူင်ႉၼႆၶႃႈ။ တေလႆႈဝႃႈပဵၼ်ၶၢဝ်းယၢမ်း 11 မူင်းပၢႆ 15 မိၼိတ်ႉၵမ်းၼိုင်ႈ ယဝ်ႉၵေႃႈ 11 မူင်းပၢႆ 20 မိၼိတ်ႉထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2025 ယၢမ်းႁူဝ်ၶမ်ႈ 5 မူင်းပၢႆ 20 မိၼိတ်ႉၼၼ်ႉၵေႃႈ ႁိူဝ်းမိၼ်သိုၵ်းမၢၼ်ႈမႃးပွႆႇမၢၵ်ႇတူၵ်းသႂ်ႇတီႈၼႂ်းပွၵ်ႉမၢႆ 7 ဝဵင်းၼွင်ၶဵဝ်ၼၼ်ႉ ၼိုင်ႈလုၵ်ႈ ယၢမ်းႁူဝ်ၶမ်ႈ 5 မူင်းပၢႆၼၼ်ႉ ၵႂႃႇပွႆႇမၢၵ်ႇတူၵ်းထႅင်ႈတီႈဝၢၼ်ႈသုမ်သၢႆႇ ၼိုင်ႈလုၵ်ႈ ဝႃႈႁဵတ်းၼႆၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 5 ပီ 2025 ၼၼ်ႉၵေႃႈ တပ်ႉသိုၵ်းမၢၼ်ႈၶႃႈၼေႃႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇၼမ်ႉၼၵ်း 250 ပွင်ႇ သွင်လုၵ်ႈ တူၵ်းသႂ်ႇႁိူၼ်းယေးၵူၼ်းမိူင်းႁူၵ်းလင်လႄႈ ထမ်ႇမယုင်ႇတီႈမိူင်းၵုတ်ႈၼၼ်ႉ လႆႈလူႉလႅဝ်ၵႂႃႇ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2025 သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇတူၵ်းထႅင်ႈ တီႈႁိမ်းၵျွင်းမုၼ်ၸဝ်ႈ ၼႂ်းဝဵင်းမိူင်းၵုတ်ႈ သေၵေႃႈ ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းသိုဝ်ႈတၢင်း လႆႈလူႉသဵင်ႈၵႂႃႇၵေႃႉၼိုင်ႈ ဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ၼၼ်ႉၵေႃႈ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ် ပွႆႇမၢၵ်ႇၼမ်ႉၼၵ်း 250 ပွင်ႇ သွင်လုၵ်ႈ တူၵ်းသႂ်ႇတီႈၼႂ်းၵႄႈ တိတ်ႉသဵင်ႇၵူင်း လႄႈ ဝၢၼ်ႈၸွၵ်ႉပူၵ်ႉ ဢၼ်မီးၼႃႈတၢင်းတူၵ်းဝဵင်းမိူင်းၵုတ်ႈၼၼ်ႉ ႁဵတ်းၼႆၶႃႈဢေႃႈ။ ဢွင်ႈတီႈဢၼ်ဢမ်ႇမီးပၢင်တိုၵ်းသင်ၼၼ်ႉၵေႃႈၼႆ သိုၵ်းမၢၼ်ႈၶဝ်တင်ႈၸႂ်ပွႆႇမၢၵ်ႇသႂ်ႇၵူၼ်းမိူင်းလႄႈ ႁဵတ်းႁႂ်ႈဢွၼ်ၵၼ်ၾၢင်ႉသတိ ႁဵတ်းႁႂ်ႈၵူၼ်းမိူင်းမႆႈၸႂ်ႁေၵေႃႈ လႆႈၾၢင်ႉယူႇတႄႉတႄႉဝႃႈဝႃႈ ဝႃႈႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၵေႃႈ သမ်ႉလႆႈမႆႈၸႂ်ပႃး မၢၵ်ႇၵွင်ႈလူင်ဝႃႈ ၶိူင်ႈတရူၼ်းဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼႃ။ ၼႆႉၵေႃႈပဵၼ်ငဝ်းလၢႆးတီႈၵျွၵ်ႉမႄးၶႃႈၼေႃႈ မိူဝ်ႈလဵဝ်ၼႆႉ တွၼ်ႈတႃႇပီႈၼွင်ႉၶႃႈ တီႈယူႇသၢင်ႈသဝ်းဝႆႉ ၼႂ်းပိုၼ်ႉတီႈဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ်ဝႆႉၼၼ်ႉၵေႃႈ ၾၢင်ႉယူႇၾၢင်ႉၵိၼ်ၼမ်ၼမ်ၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈၼေႃႈ မိူဝ်ႈပၢင်ၵုမ်တီႈၶုၼ်းမိင်းၼၼ်ႉၵေႃႈ တူၵ်းလူင်းၵၼ်ဢမ်ႇပႆႇလႆႈႁေလႄႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၼႆႉၵေႃႈ ႁႂ်ႈတၢင်းၾၢႆႇ TNLA ၼႆႉ ထွႆထွၼ်ပၼ်လၢႆတီႈလၢႆဝဵင်း ႁဵတ်းၸိူင်ႉၼႆၶႃႈၼေႃႈ။ တၢင်းၾၢႆႇ TNLA ၵေႃႈဝႃႈ ဢမ်ႇၸၢင်ႈထွႆပၼ် ႁဵတ်းၸိူင်ႉၼႆႁေလႄႈ မိူဝ်ႈလဵဝ်ၼႆႉၵေႃႈ မႆႈၸႂ်ဝႃႈ ၵူဝ်တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢဝ်ႁိူဝ်းမိၼ်မႃးပွႆႇမၢၵ်ႇဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၶၢဝ်ႇငၢဝ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၵႂႃႇၶႃႈၼေႃႈ တွၼ်ႈလႂ် သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းပၼ်တၢင်းႁၼ်ထိုင်ဝႃႈ ၸိူဝ်းၼႆႉၼႆၵေႃႈ ၽိူမ်ႉထႅမ်မႃးလႆႈယူႇ ဝႃႈၸိူင်ႉၼင်ႇၼႆၶႃႈ။ ၵမ်းၼႆႉၶႃႈၼေႃႈ ၶႃႈၵေႃႈတေၶႂ်ႈယွၼ်းမႃးဢုပ်ႇဢူဝ်း ပီႈၼွင်ႉႁဝ်းၶႃႈ ၼႂ်းတွၼ်ႈၶွင်ႁႅင်းၵၢၼ်ယၢၼ်မိူင်းဢိတ်းၼိုင်ႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈမႃးလၢတ်ႈလွင်ႈႁႅင်းၵၢၼ်ၼႆႉ ပဵၼ်လွင်ႈတီႈလီမႆႈၸႂ် ယဝ်ႉၵေႃႈလီၼၵ်းၸႂ်ၶႃႈၼႃ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ ႁွတ်ႈထိုင်မႃးလိူၼ်ထီႉ 5 ဝၼ်းထီႉ 6 ယဝ်ႉၼႆ ဝတ်းဝႆႉပီႈၼွင်ႉႁဝ်းၶႃႈၼၼ်ႉ ယင်းဢမ်ႇပႆႇလႆႈတေႃႇၼေႃႈ။ ဢမ်ႇႁူႉဝႃႈ ငဝ်းလၢႆးတေဢွၵ်ႇမႃးထႅင်ႈၸိူင်ႉႁိုဝ်။ တႃႇတေတေႃႇၼၼ်ႉၵေႃႈ မၼ်းၸႂ်ႈဝႃႈၵမ်းလဵဝ်ၵေႃႈယဝ်ႉၼေႃႈ။ ၵူၼ်းၼႆႉမီးဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်းၼႆႁေလႄႈ ၸွမ်းၼင်ႇဢၼ်လူင်ပွင်ၸိုင်ႈမိူင်းထႆး ပိူၼ်ႈယိုတ်ႈၶၢဝ်းယၢမ်းပၼ် ယွၼ်ႇယၢၼ်ၶၢဝ်းယၢမ်းပၼ်ၼၼ်ႉၵေႃႈ ထိုင်လိူၼ်ထီႉ 8 ၼေႃႈ။ မိူဝ်ႈလဵဝ်ၵေႃႈ သမ်ႉပေႃးႁွတ်ႈထိုင်လိူၼ်ထီႉ 5 ယဝ်ႉႁေၼႆ ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ယူႇႁေၼႆၼေႃႈ။ ၾၢႆႇၼိုင်ႈၵေႃႈ ၶၢဝ်ႇငၢဝ်းဢၼ်လွင်ႈႁႅင်းၵၢၼ်ဢၼ်ႁဵတ်းဢမ်ႇပေႃးလီၵေႃႈ သမ်ႉၵႆႉၵႆႉဢွၵ်ႇမႃးၼႆလႄႈ ဢၼ်ၼႆႉၵေႃႈပဵၼ်လွင်ႈတီႈလီၼၵ်းၸႂ်ယူႇမိူၼ်ၵၼ်ၶႃႈၼႃ။ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ၶႃႈၼေႃႈ။ ဢေႃႈၶႃႈ ၵေႃႈၶႂ်ႈႁႂ်ႈၵူႈၵေႃႉ ၾၢင်ႉယူႇၾၢင်ႉၵိၼ်ၼမ်ၼမ်ၶႃႈၼေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉၼႆၼႃ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။